သိၵ်ႈပိူၼ်ႈလႄႈ ပေႃးၼႆၵေႃႈ ယၢမ်းၶမ်ႈၶိုၼ်း ပိုၼ်းမိူင်းၸဝ်ႈလပ်းသိင်ႇတွင်းယွင်ႈ ၼႆၵေႃႈ ၶဝ်ၶဵင်ႇၵိင်ႇၶႃႈ တဵင်ႈၶိုၼ်းပိုၼ်းမိူင်း ၸဝ်ႈလပ်းသိင်ႇဢမ်ႇပႃး ၶႃႈၼႆႉ သွႆးသူးတႅင်ႇသေလႄႈ သူးတွင်း ဢၼ်ပေႃႈလဵင်ႉသထေး မႄႈလဵင်ႉသထေးၼႃႇ မႄႈယႂ်ႇၶဝ် ပႃးမုင်ႈပႃးဝွင်း လွင်ႈၵႂၢမ်းသူးတွင်း မင်ႇၵလႃႇၼေႃႈ ပႃးတွင်းဢဝ်တွင်းပၢႆႈႁေ ၶႃႈလူးၸဝ်ႈၼႃႇ။ သင်ၼႆၵေႃႈ ၶႅမ်ႉၵျႃႉ ၶႄႇၶႃႈၶႃႈယဝ်ႉ။ သီႇသၼႃႇလူင် ၸဝ်ႈၵေႃႈဢမ်ႇငၢႆႈ တၢင်းၽူဝ်တၢင်းမေး ၶႅမ်ႉလႄႈသုတ်း ၵိမ်ႇမီးတီႈၼႆႈ သင်မၼ်းၼႆႉ မိူဝ်ႈလႂ်ၶဝ်ၵေႃႈၸႂ်ယႂ်ႇ ပေႃႈလဵင်ႉသထေးၸဝ်ႈပတၢၼ်ႇ သပၵ်းသၵ်းၶမ်း ၸဝ်ႈပတၢၼ်ႇ မိူၼ်ယိူင်းၶမ်းၽင်ယဝ်ႉ။ သီႇသၼႃႇလူင်ၼႆႉ မၼ်းမႃးမီးသင် မႃးတုတၢင်းတႅၵ်ႇၼႅင်ႈတၢၼ်ႇမိူၼ်ငၢႆး သင်ဝႃႈ တၢင်းပျေႃႇလေႃးၵီႇၵေႃႈ ဢမ်ႇငၢႆႈ ဢွၼ်တႃႇ ပေႃႈလဵင်ႉသထေး သႅင်ၼူၼ်း ၸဝ်ႈပဵၼ်ၸဝ်ႈ သႅင်ၼူၼ်း ၵူၼ်းႁဝ်း သမ်ႉမႃးသၢင်ႈမိူင်းငိုၼ်းမိူင်းၶမ်းတႄႉ ၼင်ႇဝႃႈ ဢၼ်ၼႆႉမဵဝ်းသမတဝႃႇသၼႃႇ ၶဝ်ပီႈၵူၼ်းၸၢႆး ဢၼ်ၼႆႉတူၺ်းၶႃႈလူး လႆႈငိၼ်းသတၢင်းၶၢဝ်ႇလဝ်ႈလူင်လီလင် ပိူၼ်ႈၶၢၼ်ၶႆႈတူၺ်းဢၼေႃႈ ပေႃႈလဵင်ႉသထေး ၸဝ်ႈၼွၼ်းၵႂၢမ်းမႄႈၼွႆႉမႄႈလူင်ၼႆႉႁႃႉၼႆႉၼႃႇ။ သင်ဝႃႈၼႆၵႂႃႇ ၵိုင်ႇတၢၼ်ႇတႄႉတႄႉၶႃႈ ပေႃႈလဵင်ႉသထေးသႅင်ၼူၼ်း ၵူၼ်းၵႂႃႇၵူၼ်းလဝ်ႈၶႃႈလႃႇၼေႃႈ ႁဝ်းၵေႃႈပႆႇယၢမ်ႈမႃးႁၼ်ၼၼ်ႉၼႃႇ။ ဢၼ်မႆႈမႃးၼင်ႈတၢင်းၼႃႈသေလႄႈ ဢေႃႈ ၵဵင်ႇတလႄႇ ပဵၼ်ပီႈၵူၼ်းလူင် သွင်မၢတ်ႈၵၼ်သတ်းသဵင်ၸဝ်ႈ ၸွင်ႇမႃးမူၼ်ႈပၢင်ၵႂၢင်ႈ သင်ဝႃႈ မိူဝ်ႈၼႆႉ သီႇသၼႃႇလူင်ၸဝ်ႈ ပေႉမႃးၵႅၼ်ႇ လီယွင်ႈလီဢၢမ်း မႃးၸွႆႈဢဵၼ်ၸွႆႈႁႅင်း လွင်ႈငိုၼ်းလွင်ႈတွင်း သေၶျွင်ႈသေၶျႃး ဢႃႇယုင်ႇမၢၵ်ႈတႃၵေႃႈ ၶၢင်ႈၸဝ်ႈမႃးၼင်ႈသဵင်ႈ မႆႈပၼ်ၸွႆႈႁႅင်းၵၼ်ၼေႃႈ ၸဝ်ႈၼေႃႈ။ သင်ၼႆၵႂႃႇ လီၶႃႈယဝ်ႉ ပေႃႈလဵင်ႉသထေး ၸဝ်ႈပဵၼ်ၸဝ်ႈ သမ်ႉၼင်ႇသတ်းၵႂႃႇၼၼ်ႉ ႁဵတ်းဝႆႉၶႃႈၼႃႇၼေႃႈ။ သတ်းၼႆႉ ၸင်ႇဝႃႈ မုၼ်ၵၢမ်ႇပႃႇရမီႇ ႁွင်ႉၵျွင်းၵေႃႈ ၸွမ်းထွၵ်ႈသတ်ႉတႃႇ ၸဝ်ႈၵႅၼ်ႇယၵ်ႉ ယူႇၸဵၼ်ႇသိူဝ်းသႃႇယႃႇ ပျေႃႇၵၢင်မၢင်းႁဵဝ်ႈၸႂ် တူၺ်းတီႈလႂ် ဝၢၼ်ႈလႂ်မိူင်းလႂ်ၵေႃႈ ဢူၺ်း ပိူၼ်ႈပေႃးပိၼ်ႇၵၼ်ယဝ်ႉ။ ၶႅမ်ႉၵျႃႉၶႄႇၶႃႈတႄႉ ၼင်ႇဝႃႈ ၵၢင်ၸိၵ်းၼႂ်းၸႂ် ဢၼ်လွင်ႈတၢင်း ဢၢင်ႈဢၢၼ်းၸဝ်ႈႁဝ်းၶႃႈ မီးၸိူင်ႉႁိုဝ်ၵေႃႈ တိုၼ်းၼၼ်ႉၼေႃႈ ၵႂႃႇလူႇၵႂႃႇတၢၼ်းၵူႈၵၢၼ် ၵူႈၵျွင်းၼွၼ်းၸဝ်ႈႁဝ်း ပႆမုင်ႈပႆမွင်းၵေႃႈ မၼ်းပႆၵႅၼ်ႇဢွင်ႇ ဢၵျၢမ်ႇသွင်တူၼ်ၸဝ်ႈႁဝ်း ပႆမႃးလီၼေႃႈ ၸဝ်ႈၼေႃႈ။ သင်ၼႆၵႂႃႇ ၶႃႈႁဝ်းၶဝ်တႄႉ ၸွႆႈလႆႈငႄႈၶၢဝ်ႇဢႃႈ ပေႃႈလဵင်ႉသထေးၸဝ်ႈ ပေႃးတၼ်းၶႄပူပၢတ်ႇၶႃႈယဝ်ႉဢႃႈ။ ဢေႃႈ ၵွပ်ႈဝႃႈ 10 ပီၵေႃႈ ဢမ်ႇယၢမ်ႈသူႇတဝ်ႈ 9 ပီၵေႃႈ ဢမ်ႇယၢမ်ႈမႃးထွင်ႇၼေႃႈ။ ဢၼ်ၸဝ်ႈၶႃႈ ပွင်ၵိၼ်ပွင်လူႇ ပွင်တၢၼ်းၼႆႉ ၵႅၼ်ႇႁၢင်ႈၼေႃႈၶႃႈ ပေႃးသွၼ်သွၼ်ၵႂၢင်ႈဢေႃႈ ပွင်လွင်ႈတၢင်းၼႆႉ မၼ်းမိူဝ်ႈပီ ၸင်ႇဝႃႈ ၵွပ်ႈပိူဝ်ႈၸဝ်ႈႁဝ်းၵေႃႈ သိၼ် 10 သိၼ် 8 ၼေႃႈ ပဵင်းယၢပ်ႇဝႆႉၼႂ်းၵႃႈယေႇၵူဝ်ႇ ၶိုၵ်ႉၶွမ်ႈသိၼ် 10 ၵႃႈလွင်ႈၼၼ်ႉ တေႃႇလွင်ႈတြႃး ပႂ်ႉပႃးသႃႇသၼႃႇ သီႇသၼႃႇၼႆႉၵေႃႈ မီးတီႈၵိုင်ႇတၢၼ်ႇ ပဵၼ်သထေးလူင်ၼေႃႈ ၸဝ်ႈၼေႃႈ။ ၸဝ်ႈၼႂ်းမိူင်းတၢင်းၵုၼ်ၶႃႈၼေႃႈ မဵဝ်းၶုၼ်မဵဝ်းၼၢင်း ပိူၼ်ႈတိုၼ်းဢဝ်ယေႃးယႃ မဵဝ်းတႃႇသေႇဝႃႈ သီႇသၼႃႇၶမ်းၸဝ်ႈၼႆႉ ဢမ်ႇၵႄႇၼႃႇ မႃးမီးၼမ်မႃးၼႆႉ။ မိူဝ်ႈၼႆႉ ပေႃးၶႃႈၵႂႃႇတေႃႇတႆႇ ၶႂ်ႈၵႂႃႇလႅမ်ႈၸိုၼ်ႈၸႂ် ၼေႃႈ ၸဝ်ႈယႃႇၸလမ် သၢမ်ၼၢင်းၶိူဝ်းၵေႃႈ ယွၼ်းၶွင်တွင်းပႃးလူး ၸဝ်ႈၵူၼ်းမီး မိူဝ်ႈၼႆႉ ၸွမ်းသၢမ်ၼၼ်ႉၼႃႇ သဝ်းၵေႃႈ ၸင်ႇၶၢမ်ႇၵျႃႉ လွင်ႈတႃၶႆႈၼွၼ်း ၶွၼ်ဢႃႇယု သီႇရိမႃႇယေႃး ၸၢမ်ႇမိူဝ်ႈၼႃႇလီ ၸဵမ်လုၵ်ႈၼွင်ႉတပႄး ၼူၼ်ႉၼႄလုၵ်ႈမႄႈၸဝ်ႈႁဝ်းၵေႃႈ ၸင်ႇႁႂ်ႈပေႃးလႆႈၶႅမ်ႉသႃႇ ၸွမ်းလူၺ်ႈမၼ်း ၸူဝ်ႈသတ်ႉတႃႇ ယတၼႃႇ ၼမ်ၵၢမ်ႇၵၼ် လွင်ႈၶဝ်ႈလွင်ႈငိုၼ်းၵေႃႈ မၼ်းမီးမိူဝ်ႈယုပ်ႈမိူဝ်ႈယွမ်း သင်ၼေႃႈၸဝ်ႈၼေႃႈ။ ဢဝ် ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ မႄႈလဵင်ႉႁဝ်းၶႃႈၼႃႇ ၸိူင်ႉႁိုဝ်ၶႃႈလႃႇ။ ၼႆႉၵႂႃႇ ၶႅမ်ႉၵျႃႉ ၶႄႇၶႄႇၶႃႈယဝ်ႉ။ သေတၼႃႇ ၶမ်းၸဝ်ႈၶဝ် တင်းၽူဝ်တင်းမေး မေးၵေႃႈမေး သူႇရေႃႇၵႂၢင်ႈ ၽူဝ်ၵေႃႈၽူဝ် သူႇရေႃႇယဵၼ်ဝႃႈ ၶမ်းၶႄႇၸူးၼႃႇ ဢဝ်မဝ်ႇၽီသိၵျႃး ၸဝ်ႈၽၢၼ်ၸွမ်းလူင်းပၼ်ၼေႃႈ။ ၼမ်ႉယႃႇၸၢတ်ႈၵႂႃႇၼၼ်ႉ ႁဵတ်းဝႆႉၸၢတ်ႈၼႆႉ ၸွင်ႇလႆႈၺႃးၵၼ်လႄႈ ပၢၼ်ၸၢတ်ႈဝၢင်းၵျွင်း ၸဝ်ႈၽူႈလႄႈမေး မႃးတေႃႇမႃးၺႃး ၵွပ်ႈပိူဝ်ႈၸဝ်ႈၵေႃႈ ၽႄႈထပ်းပုၼ်ႈပႃႇရမီႇ ဝႆႉၸၢတ်ႈၵွၼ်ႇဝၼ်းၵဝ်ႇ ၼေႃႈ ၸၢတ်ႈၼႆႉ ၸဝ်ႈၸင်ႇလႆႈပဵၼ်ၸဝ်ႈပွႆးၸႃး ၸဝ်ႈၸင်ႇလႆႈပဵၼ်ၸဝ်ႈမီးၵႃး ဢၼ်ၶႃႈလႆႈယိၼ်းၶၢဝ်ႇလၢဝ် လူင်လီလင်သတၢင်ႇၸဝ်ႈတီႈ ဢလူဝ်ႇၵႃႇပႃႇၵီႇလူဝ်ႇ လူင်ၸဝ်ႈႁဝ်းၶပ်ႉပေႃႇၵွၼ်ႇသွၼ် မိူဝ်ႈဢၼ်ၸဝ်ႈႁဝ်းလႆႈပဵၼ်သထေးၼႃႇ မီးလူၼ်ႉမီးလိူဝ် ဝၼ်းၼႆႉၸဝ်ႈၼႃႇ။ သဝၼ်းၼႆႉၵႂႃႇလီၶႃႈယဝ်ႉ တင်းၽူဝ်တင်းမေးဝႃႈ ႁႂ်ႈမႃးႁၵ်ႉၵၼ်သုတ်းၵႄႇၼေႃႈၼေႃႈ တေႃႇပေႃးထဝ်ႈပေႃးတၢႆၼႃႇ။ ပႂ်ႉပႂ်ႉလႆႈပဵၼ်သိတ်ႉၸမၢၼ်ႇ ၶမ်းပေႃႈလဵင်ႉသထေးၸဝ်ႈမၢၵ်ႈမၢႆ တၢႆယဝ်ႉၶိုၼ်းၵိူတ်ႇဢႃႈ ၼေႃႈၸၢတ်ႈၼႃႈၸၢတ်ႈလိုၼ်းၵေႃႈ ၸင်ႇႁႂ်ႈၶိုၼ်းၵိူတ်ႇပဵၼ်လုၵ်ႈမေးၼၢင်း။ ၸင်ႇဝႃႈ ၶႃႈၵႂႃႇၸူမ်းသၢမ်ၼၼ်ႉၼႃႇ သေတၼႃႇၸဝ်ႈ ၶျႃႉမႅင်ႇယိၼ်းပွင်ႇဝၢင်း ဢၼ်သတၢင်ႇၸဝ်ႈတီႈ မၼ်းၵေႃႈလိုဝ်းၶွၼ်ႇၼႆႉၼႃႇ ဢလူဝ်းတူဝ်ၵမ်ႇၽႃႇမိူင်း တီႈသူၸဝ်ႈသဝ်းၵိၼ်တႄႉၼႃႇ။ သဝ်းၼႆႉၵႂႃႇ သဝ်းၵေႃႈသဝ်းသေၼႆႉ လႅၼ်ႈလိၼ်ဝႃႈ လႅၼ်ႈလိၼ်တီႈတိူင်းမိူင်းၵူဝ်း မိူၼ်ၸဝ်ႈႁဝ်းၶႃႈႁဵတ်းၼႃႇ ပဵၼ်ပွႆးပျေႃႇသၽၢင်ဢႃႈ ပၢင်ပျေႃႇမိူၼ်ပုၼ်ႉမႃး တီႈၶႃႈၵေႃႈတိုၵ်ႉလႄႈ တိုၵ်ႉႁႃယၢၼ်ၶူမ်း တႃႇလႆႈၶိုတ်းၼႆႉ ပိူၼ်ႈမႃးၽႅဝ်ၼႆႉ။ မိူဝ်ႈၼၼ်ႉ တီႈမၢင်ၽဝ်ႇ ၼမ်ႉယႃႇၸၢတ်ႈၵႂၢၼ်ႇၶႃႈ ပႆလႄႈ မႃးၸႅၼ်ႇပဵၼ်ၶႅဝ် ဢမ်ႇတၼ်းလႆႈမႃးၽႅဝ် ၶႂၢင်ပိူဝ်ႈတူၵ်း ပႃးလင်ပႃးလိုၼ်း ပိူၼ်ႈလႄႈ လုတ်ႈဢဝ်လူၺ်ႈ။ သဵင်ႈႁႃႈၶႃႈယဝ်ႉ ၼၢင်းၸၢမ်ၶိူဝ်းၼႆႉ မၼ်းပေႃးယူႇလီၶႃႈလႄႈ မိူဝ်ႈၼႆႉသမ်ႉ သွၼ်းၽူၼ်မုၵ်ႉမႃးတင်းဝၼ်းၶႃႈၼေႃႈ။ ၶေႃးဢမ်ႇႁႅင်ႈၵဝ်ၶႃႈ ပေႃးထဝ်ႈဢိူၺ်း ၵူၺ်းၼႃႇ ယွပ်းၵႂႃႇၵဝ် ဢမ်ႇပႆႇႁၢႆလီဢေႃႈ။ ဢေႃႈ ပီႈလိုဝ်း ပီႈမၢဝ်ႇလႄႈၶႃႈႁႃႉ။ ၵမ်းၶႃႈလႄႈ ၵၢၼ်တႃႉလႄႈ ၵၢၼ်တႃႉၼၼ်ႉၶႃႈၵႂႃႇ။ သိုဝ်ႈၼႆႉၵႂႃႇ ၶဝ်တႃႇတႆႇၶႆႈၵႂႃႇ တွၼ်ႈတႃႇပေႃႈလဵင်ႉ သထေးၸဝ်ႈပဵၼ်ၸဝ်ႈ မိူဝ်ႈၵႆႈၵေႃႈ ပႆႇယဝ်ႉပႆႇတေႃႇ ၵမ်းၼႆႉ သမ်ႉမီးထႅင်ႈတၢင်း ပေႃႈၵူၼ်းထဝ်ႈ ဢဝ်ၼမ်ႉဢေႇတၢၼ်ႇ မႃးမႅင်ႇပၼ်ႁႂ်ႈႁဝ်းၵိၼ်ၼႆ။ ၼႆႉၵႂႃႇတေႃႇတႆႇၶႆႈၵႂႃႇ ယႃႇပေႁႂ်ႈၽိတ်းတလွင်ႈတလႃႇသိၼ်ၼႃႇ။ ဢၼ်လႆႈၵိၼ်ၼမ်ႉၵၢပ်ႈၼႆႉ ၼႆၵေႃႈ ၶမ်းၸဝ်ႈတီႈလႄႈ မီးဢၵျူဝ်းယႂ်ႇလႄႈ တွင်း ၸင်ႇဝႃႈ ၶႃႈၵေႃႈမီးသေ တႃဝူၼ်ႉၶမ်း ဢဝ်ပုၼ်ႈဢဝ်ၽွၼ်း ယွၼ်းၶႂ်ႈမီးၶေႃႈၵႂၢမ်းမင်ႇၵလႃႇ ပၼ်ပေႃႈလဵင်ႉသထေးတီႈၼေႃႈ။ မိူဝ်ႈၼႆႉ လွင်ႈဢၼ်ၶႃႈႁဝ်းလႆႈၸပ်းၶီႇၼႂ်းလုတ်ႈၵႃး ပေႃႈလဵင်ႉၸဝ်ႈႁဝ်းၶႃႈ ၽႅဝ်တေႃႇမႃးၼေႃႈ။ မိူဝ်ႈၵႆႈၼၢင်းၶႃႈၶႂၢႆးၵႂႃႇ ၸွင်ႇဢၼ်ၸဝ်ႈႁဝ်းၶႃႈ တၼ်းလႆႈယိၼ်းလီၸဝ်ႈၼႃႇ။ ၸဝ်ႈၼႆႉၵေႃႈ ၵွပ်ႈပိူဝ်ႈႁူႉၸၵ်းၽၼ်းၼႃႇၼေႃႈ။ ၶႃႈၵေႃႈ ၼႃႈလဵၵ်ႉၼႃႈတီႈ ၼင်ႇဝႃႈတီႈၶႃႈ ၵတ်ႉၵႃႈမီးၵႃႈ ပေႃႈလဵင်ႉၸဝ်ႈ ပေႃႈလဵင်ႉသႅင်ၼူၼ်းၸဝ်ႈ ပဵၼ်ၸဝ်ႈၵႅၼ်ႇၸရီႇၼေႃႈ။ ၵမ်းၼႆႉ သုၵ်ႉယၢပ်ႇမႆႈၵိၼ်ၶီ တီႈလႂ်ၸိူင်ႉၼိုင်ႈ တီႈၶီၵႃးလုတ်ႉလမ်လႆၼႆၵေႃႈ ဢမ်ႇမီးၵူၼ်းလႂ်ၼိုင်ႈ မႃးႁွင်ႉႁဝ်းၶီၼႆၵႃႈ။ ၸင်ႇဝႃႈ ၵမ်းၼၼ်ႉ ပေႃႈလဵင်ႉသထေးသႅင်ၼူၼ်းၵေႃႈ ၸင်ႇဝႃႈ ၶိုၼ်ႈၵႂႃႇလႃႈၼၢင်းဢိူၺ်း ၵႃးၸိူဝ်းၼႆႉ ဢမ်ႇၸႂ်ႈၵႃးၽႂ်ဝၼ်းၼႆႉဢိူဝ်ႈ။ ပဵၼ်ၵႃးပေႃႈလဵင်ႉသထေးပိူင်ၶဝ် ပႅတ်ႈလုမ်းလုမ်း ဢီႇတႅမ်ႇဢွၼ်ႇ ၼေႃႈ မႄႈမေႃၸဝ်ႈၵႂၢမ်းၵေႃႈ ဢမ်ႇမျၢတ်ႈၵေႃႈ ဢမ်ႇပၼ်ဢလၢင်းသုမ်း ႁဝ်းၵေႃႈ ဢဵၼ်ၶၢမ်ႇ ယႂ်ႇပၼ်ၼွၼ်းတုမ်သေလႄႈ မႃးၶဝ်ႈပွႆးၵၼ်လွင်ႈ မိူဝ်ႈၼႆႉၼႃႇ။ သင်ဝႃႈ ၵူၺ်းၵႃႈ မီးၽႂ်ႁွင်ႉၶီႇ ၼိူဝ်လူတ်ႉၼိူဝ်ၵႃး ၵုၵ်ႉၸမ်ၼွင်ႉၶိူဝ်းၶႃႈ ႁွမ်ၸလမ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ သဝ်းသေၵူႈဝၼ်းၵေႃႉၼႆႉ ၵေႃႉၵႄႇၵေႃႉၶႂၢင်ၶႃႈၼႃႇ ၼွမ်ၸႂ်ႁဝ်းလႆႈသဝ်းယူႇၸမ်ၸမ်။ သေၸၼႃႇ ၶဝ်ၸဝ်ႈတႄႉ တိုၼ်းဝႃႈမီးၼမ် ၼေႃႈ လုတ်ႉၵႃးၵေႃႈ မၼ်းၵႅၼ်ႇၼမ် တွင်း ဢေႃႈ ဝႃႈၶႃႈလႃႈ ပီႈၼုင်ႈတၢင်းသိူဝ်တႆးမၼ်းၶွၼ်ႇၼႆႉ ၸၢႆးမိူင်းၵၢင်လႄႈၶႃႈ။ ပႃလုၵ်ႈ 11 တူဝ်ၼႆႉ ပေႃးငၢမ်းမၼ်းယႂ်ႇတႄႉ မေႃလၢတ်ႈၼႃႈႁဝ်းၼႃႇ။ ဢေႃႈ 21 တူဝ်ၼေႃႈ။ ၵမ်းၶႃႈၼႃႇ။ သင်ဝႃႈၼႆၵေႃႈ တေႃႇတႆႇၶႆႈၵႂႃႇ လွင်ႈၼိုင်ႈယဝ်ႉလွင်ႈၼိုင်ႈ ပႆသမ်ႉသုတ်းထၢတ်ႈ မၢတ်ႈၼိုင်ႈၶိုၼ်းပေႃႇ ၼေႃႇၼိုင်ႈၶိုၼ်းပဵၼ် ငိုၼ်းဢၢၼ်ႇလၢၼ်ႉဢၢၼ်ႇၶႅပ်ႈ ၼေႃႇဢၢၼ်ႇႁူဝ်သႅၼ် ဢၼ်ပေႃႈလဵင်ႉသထေးၸဝ်ႈမိူဝ်း လဵင်ႉတႃႇၼူႉၼႆႉ လုၵ်ႈမေးပီႈလူဝ်ႇၸွင်ႇတေပေႃး သင်ဝႃႈ မၼ်းၼႆႉ ၸွမ်းၼင်ႇသေတၼႃႇ ပေႃႈလဵင်ႉသထေးၶႃႈ ပၼ်ယိၼ်းမႃးၼႆႉ ၼင်ႇၵႅၼ်ႇသင်ႇ ပီႈပဵင်းပေႃႈ ၵႅၼ်ႇပဵင်းသႅၼ်ၸႂ်ၸေႃး ဝႆႉၵႃႈပေႃးဢၼ် ပေႃႈလဵင်ႉသထေးၸဝ်ႈမိူဝ်းတီႈႁိူၼ်းတီႈယေး ၼူႉၼႆႉ လုၵ်ႈမေး ပေႃႈလဵင်ႉသထေး ၸႅတ်ႈသေၸလၢင်း ၸိုဝ်ႈငိုၼ်းၸွမ်းမၢၼ်ႈ ၵူၼ်းဢဝ်လုၵ်ႈမေးၸွမ်းၵုၺ်ပၼ် ၸဝ်ႈၽၵ်းတူၼႆႉယဝ်ႉၼႃႇ။ သင်လႆႈၵႂႃႇငိုၼ်းငွေသူၺ်မၢၼ်ႈဝႃႈ တႃႇတေၶျႃႉပၼ်ႁဝ်းမႃးၼႆႉ ၸဝ်ႈၸွင်ႇပႃးထၢမ်တွင်းတၢင်းလုၵ်ႈမေးသူၼေႃႈ။ ႁဵတ်းၼႆၵေႃႈၵၼ်ၼေႃႈ ယွၵ်ႇၵၼ်တူၺ်းၵွၼ်ႇၼႄႇ။ ၵူၺ်းၵႃႈ မၼ်းမိူၼ်တႃႇၼႃႈတႃလူၶႃႈၼႄႇ။ ပေႃးၽူဝ်ၶႂ်ႈလူ မေးဢမ်ႇၶႂ်ႈလူ တႅင်ႈတမ်ပူႇလုၵ်ႈၼိုင်ႈ ႁႃၵႃႈဝၢင်းၶိူင်ႈ ၽၢၵ်ႇၼိုင်ႈမႃးလမ် ၽၢၵ်ႇၼိုင်ႈမႃးလႅင် ဢၼ်ဝႆႉမၼ်းပၼ်ဢၵျူဝ်းမီး သဝၢတ်ႈဢွၼ်တႃႇ ပေႃႈလဵင်ႉသထေးၸဝ်ႈၶဝ်တႄႉၵေႃႈ ဢမ်ႇၸႂ်ႈၼေႃႈ ပေႃႈလဵင်ႉသထေးၵေႃႈ လုၵ်ႈၵေႃႈမီး ဢၼ်လႆႈပၼ်ယိၼ်းသူၶႃႈမႃးၼႆႉၼႆၵေႃႈ ဢမ်ႇၸမ်မီးၵေႃႈ မိူဝ်ႈၸႅတ်ႈၸေးၸလၢင်း ၸိုင်ႈငိုၼ်းၸဝ်ႈၼင်ႇၵဝ်ႇ ၵူၺ်းၵႃႈ တၢင်းမူၼ်ႈတၢင်းပျေႃႇ ၵႂၢမ်းယဝ်ႉၵႂၢမ်းယွၵ်ႇၵၼ်ၼႆၼေႃႈ ပေႃႈလဵင်ႉသထေးလူင်ဢိူၺ်းၼႃႇ။ သင်ဝႃႈၼႆၵေႃႈ လီၶႃႈယဝ်ႉၶႃႈ ၵႂၢမ်း ၵႂၢမ်းယဝ်ႉၵႂၢမ်းယွၵ်ႇ လၢတ်ႈဢွၵ်ႇဢႃႇ ပူၼ်ႉပၢၵ်ႇပူၼ်ႉသူပ်းယဝ်ႉသေ ၶွင်ႇသီႇၶႃႈ ယႃႇပၼ်ႁႂ်ႈမၼ်းသုၼ်ႇသိၼ်သၢၼ်လႄႈ ယႃႇပွႆႇပၼ်ႁႂ်ႈမၼ်းသၢၼ်သိၼ်သွၼ် ၼၢင်းၶႃႈယွၼ်းၶႂၢင်ႉတွင်းပၢၼ်သူၸဝ်ႈတင်းၸိူဝ်း မိူဝ်ႈၼႆႉ ၸွမ်းသၢမ်ၼမ်ၼႃႇ ၵူၼ်းယိင်းသထေးၸဝ်ႈ မီးၸိုင်ႈငိုၼ်းမင်ႇၵလႃႇ မႃးၶျႃႉပၼ်ဢီႈမႄႈၸမ် ၶိုၼ်းၸူမ်းမႃးၸူမ်းတီႈၼွၼ်းၼႄႇ ပေႃႈၶမ်းၸဝ်ႈႁဝ်းၶႃႈ ၶိုၼ်းပွၵ်ႈမိူဝ်းတီႈႁိူၼ်းတီႈယေးၵေႃႈ ၸင်ႇႁႂ်ႈပေႃးလႆႈမိူဝ်းယူႇသႃႇယႃႇ ဢမ်ႇပႆႇၼေႃႈ ၶႂ်ႈမိူဝ်းၵေႃႈ ယႃႇပေၼႅတ်ႈမိူဝ်းၼေႃႈၼေႃႈ ပေႃႈလဵင်ႉသထေးလူင်ၸဝ်ႈၼႃႇ။ သင်ၼႆၵေႃႈ ၵိုတ်းယူႇထႅင်ႈလွင်ႈၼိုင်ႈ ပဵၼ်ဢဝ် ပေႃႈလဵင်ႉသထေးၸဝ်ႈ မွၵ်ႇၶႆႈတီႈၼႆႈ ၵွပ်ႈပိူဝ်ႈပိူၼ်ႈဝႃႈ မိူင်းၵူဝ်း ၶႃႈၵေႃႈဝႃႈ မိူင်းၵူဝ်း မိူင်းၵူဝ်းၼႆႉ မီးပႃႈတၢင်းလႆႈၼႄႇ ၶႃႈဢမ်ႇပွင်ႇလႅင်းၸႅင်ႈၼႂ်းၸႂ် ဝၼ်းၼိုင်ႈ ယူႇၸၢင်ႈမိူဝ်းဝီး ၵိၼ်ၼမ်ႉဢူၼ်ႈၵူၼ်ႈပုင်း ၼမ်ႉၵုင်းၵူၼ်ႈၵွၵ်း ၼမ်ႉၼွၵ်းၵူၼ်ႈတဝ်ႈ ႁိူၼ်းပေႃႈလဵင်ႉသထေးၵီႈ လၢတ်ႈၵႂႃႇလၢတ်ႈမႃး ပေႉမႃးၵႅၼ်ႇၸႂ်မီး ဢၼ်ပေႃႈလဵင်ႉသထေးၼႃႇ မႄႈယႂ်ႇ ၵၢၼ်မႃးၼင်ႈတၢင်းၼႃႈ မႃးၼင်ႈၶူင်ႇၵေႃႈ ပျေႃႇဢမ်ႇပျေႃႇ ၼႆၵေႃႈၼေႃႈ တၢၼ်ႇယႃႇတၢၼ်ႇၵႄႈၵႃႈၼႆႉၼိုင်ႈမေႃႈ ပေႃးၵူၼ်းထဝ်ႈသထေးလူင်ၸဝ်ႈၼႃႇ။ သင်ဝႃႈ ၵမ်းၼႆႉၵေႃႈ တူၺ်းတႆႇၶႆႈၵႂႃႇတွၼ်ႈတႃႇဝႃႈ ၸိူဝ်းပီႈၵူၼ်းထဝ်ႈဢႃႈ ပီႈလုင်းၸဝ်ႈၸိူဝ်းၼၼ်ႉ တင်းသဵင်ႈမၼ်းၼွင်ႉဝဵင်းပၼ်ဝႃႈ ပႆပၼ်ဢၢၼ်ႇတႄႉ ၽေးတမ်းယႃႉဢမ်ႇတဝ်ႈ ဢၼ်ၸဝ်ႈႁဝ်းၶႃႈမႃးၼင်ႈ သဵင်ထွမ်ႇမေႃၵၢင်မၼ်းၼႆႉ မိူဝ်ႈၼႆႉၶႃႈ ၸင်ႇတေႃႇတႄႉၶႆႈၶမ်တင်း ဢၼ် ၸႃႉၸိူဝ်းၵေႃႉမႂ်ႇၽႃႈမႂ်ႇ ၸႃႉၸိူဝ်းၼၼ်ႉ ပဵၼ်ၸိူဝ်းမဵဝ်းသင် ပဵၼ်ပီႈၵူၼ်းသင်လႃႇၼႆၼႃႇ။ သင်ပိူၼ်ႈထၢမ်ၵေႃႈ မူႇၶၼႃႇ ဢၼ်မူႇလွင်ႈၵျွင်းယႃႇဝႃႈ ဢၼ်မႃးၼင်ႈယူႇတီႈၶူင်ဝႃႈ ၼမ်ႉဝၢၼ်ႇၼမ်ႉၸဵမ်ၼမ်ႉၵတ်း ပေႃႈလဵင်ႉသထေးၼၼ်ႉ ပဵၼ်ပီႈမဵဝ်းသင်ၼေႃႈ ပဵၼ်ၸိုဝ်ႈသင်ၼိုင်ႈၵူၺ်းၵူၺ်း။ သင်ဝႃႈ ၵွပ်ႈပိူဝ်ႈလႆႈသၢင်ႈတၢင်းတေႃႇ မွၵ်ႇလူႇၵုသူဝ်ႇဝႃႈ လႆႈၵျုင်ႇၶွႆႈၵၼ်လႄႈ ၼၢင်းၶႆႈထၢၼ်ႇတူၺ်း ဢၼ်ၼုင်ႈတၢင်းသႄႈလၢႆးၵူဝ်မၢၼ်ႇတူဝ် သေလႄႈ မႃးၼင်ႈၵွတ်ႇၵႆႇႁိမ်းၸဝ်ႈၼၼ်ႉ ပဵၼ်ၸဝ်ႈလူင်သင် ဢၼ်ပေႃႈလုင်းၸဝ်ႈတိုဝ်ႉမၢၵ်ႇႁူဝ်လုၵ်ႈလူင်လမ်ၼၼ်ႉၼႃႇ။ ၸဝ်ႈလႆႈၵႂႃႇလီၶႃႈယဝ်ႉ ပေႃႈလဵင်ႉသထေးဢႃႈ။ သေၶျွင်းသေၶႃႈဝႃႈ လႆႈပဵၼ်တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈဝႃႈ ၼၵ်ႉၶၢတ်ႈၵႂၢမ်းပတ်ႉယုင်ႈယီႈဝႃႈ ဢၶေႇ မိူဝ်ႈလဵဝ်ၼၼ်ႉ ၼၼ်ႉၸဝ်ႈလူႇယဝ်ႉ ၸၢတ်ႈၼႃႈၸၢတ်ႈလိုၼ်းၵေႃႈ ၶိုၼ်းၵိူတ်ႇတင်းၸၢတ်ႈ ႁႂ်ႈလႆႈလူႇထႅင်ႈဝႃႈ ဢမ်ႇႁႅင်ႈဢမ်ႇႁိူတ်ႇ ၵိူတ်ႇၶိုၼ်းၵေႃႈ ၸင်ႇႁႂ်ႈပဵၼ်သထေးလူင်လႄႈ ၼႃႈမႄႈယႂ်ႇပဵၼ်ပီႈၵူၼ်းလူင် ၼႃႈမႄႈယႂ်ႇတဵမ်တူဝ်တင်းၵူၼ်း ဢၼ်လႆႈလူႇလႆႈလွင်းၵေႃႈ ၶမ်းၸဝ်ႈတေလႆႈမီးဢၵျူဝ်းၸၢမ်ႇၶၢဝ်းၼႃႈႁိုင်ယိင်း ၵိုင်ႇတၢၼ်ႇတေၼင်ႇဝႃႈ ၼႃႈၽၢၵ်ႇမၢၵ်ႇတႃၵႅမ်ႈၵၢင်ၵေႃႈသေၶႃႈ ၵိုင်ႇတၢၼ်ႇ ၸဝ်ႈပဵၼ်ၸဝ်ႈမီးၶဝ်မီးငိုၼ်း ဢၼ်ၶႃႈတူၺ်းလႄႈႁၼ် ၼႃႈလုၵ်ႈၼႃႈမေး ႁူမ်ႈတင်းပေႃႈလဵင်ႉသထေးၼႆႉ မၼ်းၵႅၼ်ႇသေၶႃႈ ဢၼ်လႄႈ ၼႃႈၽၢၵ်ႇမၢၵ်ႇတႃ ၼႃႈတႃၵႅမ်ႈၵၢင်ၵေႃႈ မၼ်းၵႅၼ်ႇသင်ပေမႃးသၼ်ႇသၼ်ႇသီႇၼေႃႈ ၸဝ်ႈၼေႃႈ။ သင်ဝႃႈၵမ်းၼႆႉၵေႃႈ ၸၢမ်းၶိူဝ်းၶႃႈ ၵိုတ်းၵွၼ်ႇၶႃႈၼႃႈ ပေႃႈလဵင်ႉသထေးဢိူၺ်း လၢတ်ႈၵႂႃႇတႃႇၼႆႉ ပွတ်းၼႅၼ်ႈၼႃႇ လၢတ်ႈဢိတ်းလၢတ်ႈဢွတ်း လၢတ်ႈပွတ်းလၢတ်ႈပႅတ်ႈၼႅၼ်ႈၼႆၵေႃႈ ၶိုၼ်းဢဝ်လႄႈ ဢၼ်ၸိူဝ်းငိုၼ်းၸဝ်ႈႁဝ်းၶႃႈမႃး ႁႂ်ႈၵၢၼ်ပၢႆးမွၼ်းဝၢၼ်ႈမိူင်းၵေႃႈ ဢမ်ႇငၢႆႈဝႃႈ ဢမ်ႇၸၢင်ႈႁဵတ်းပေၵေႃႈ ၼွၼ်းလုၵ်ႈလဵင်ႉလုၵ်ႈလၢၼ် ၸႂ်ႉၶျွပ်ႈၵၢၼ်တူၺ်း သီႇၸၼႃႇၸဝ်ႈဢမ်ႇငၢႆႈ မၼ်းၵႅၼ်ႇသႂ်ၸိုၼ်ႈယွႆႈယွႆႈ ၵူၺ်းၵႃႈၼေႃႈ တွၼ်ႈတူၺ်းၼႆႉ တၢင်းလၢတ်ႈတၢၼ်ႇယႃႇ ၸၢမ်ၼွင်ႉၶိူဝ်းၵေႃႈ ဢၼ်ၼမ်ပႆႇၸွမ်းႁူႉ ဢမ်ႇႁူႉလွင်ႈၵျေႃႇယမ် ၸွမ်းႁူႉၸွမ်းႁၼ်ၼေႃႈ ၸဝ်ႈၼေႃႈ။ သင်ဝႃႈ မိူဝ်ႈၽုၵ်ႈၵိုတ်းယူႇထႅင်ႈၶိုၼ်းၼိုင်ႈၶႃႈၼႃႇၼေႃႈ ၵိုတ်းယူႇထႅင်ႈသွင်ၶမ်ႈ သွင်ၶိုၼ်းၶႃႈၼႃႇၸဝ်ႈ မႃးဢမ်ႇႁူႉလွင်ႈၵျွင်းယႃႇဝႃႈ ယႃႇၸဝၢင်ႇသိုၵ်းပိုၼ်းမႃးတၢၼ်းတၢင်ႇ ၸဝ်ႈပဵၼ်ၸိူင်ႉႁိုဝ်ၵေႃႈ ၶႃႈၸင်ႇၵႆႉၵႂႃႇၸွပ်ႇထၢမ် ပဵၼ်ၵျွင်းတႂ်ႈၵျွင်းၼိူဝ်ၵႂႃႇ မိူဝ်ႈၽုၵ်ႈမႃး ၵူၼ်းၸဝ်ႈၶိုၼ်းၵျေႃႇသူႇတဝ်ႈမႃးၼႃႇၶႃႈ ၸင်ႇၵႆႉၵွင်ႉသွင်ႇဢွင်ႇမင်ႇၵလႃႇ ပၼ်ႁႂ်ႈမၼ်းမၢၵ်ႈမီးမိူဝ်ႈလႄႈ ထႄႇလိင်ႇတူၺ်းၸႃႉၸိူဝ်းပီႈ ၵိၼ်လႄႈမူႇပီႈယႃႇ ၶဝ်ႈၼႂ်းဝဵင်းပၼ်ၵၢင်ပွႆး သင်ဝႃႈ ၼႂ်းၵွင်တႃႇမႅင်ႇ ႁႂ်ႈႁဝ်းမီးမေႃၸဝ်ႈပၢင် ပေႉမႃးၵဵၼ်မေႃတႃႇၵႂၢမ်းၸွႆႈ မႃးၶဝ်ႈပွႆးၼိုင်ႈၵႅပ်ႉၼိုင်ႈၵမ်း ႁႂ်ႈႁဝ်းၸီႉၵူႈၸိူင်ႉႁိုဝ်လႃႇ သူပီႈမႃးၶျႃႉ သူမင်ႇၵလႃႇ ႁႂ်ႈၶိုၼ်းၸပ်းလႅင်းၵႃႈၶၢၼ် ၶႂ်ႈတူၺ်းလွင်ႈၵျွင်းၵၼ်ၼႆၼႆႉၼႃႇ။ သင်ဝႃႈ ပႃႈလုၵ်ႈ 21 တူဝ်ၼႆႉ ပဵၼ်သိုၵ်းပိုၼ်းၼႆႉ သင်ၶႃႈလႃႇဝႃႈ ၶိုၼ်းထၢမ်တူၺ်းၵူၼ်းမႃးၶျၢင်ႇဝႃႈၼေႃႈ။ ၵွပ်ႈပိူဝ်ႈၶႃႈၶဝ်လႆႈတလွင်ႈတလႃႇၵေႃႈ ပႆႇဝူၼ်ႉပႆႇၶွပ်ႈၼႂ်းၸႂ်ၼႃႇ။ တီႈဝႃႈၼၢႆးမုၼ်ၼၢႆးၵျွင်းၵေႃႈ ပႆႇလႆႈမီးလွင်ႈတႃႇၼမဵဝ်းလႂ်ဢေႃႈ။ ထၢမ်တွင်းတူၺ်းၵွၼ်ႇ သမ်ႉၶိုၼ်းၶျႃႉသူမႅင်ႇပႆႁဝ်း မိူဝ်ႈၼႆႉတႄႉ မၢင်ၽဝ်ႇ ၵိၼ်သေၼမ်ႉသူရႃႇ ၼမ်ႉပီႇယႃႇသေ ပီႈႁဝ်းမဝ်း ပီႈယွၵ်ႇလဵၼ်ႈ လႅၼ်ၵဝ်းသေ ၶႂ်ႈမႃးၼေႃႈ ၸၢမ်းပိင်ႇၺႃႇၺၢၼ်ႇၵၼ်ယဝ်ႉ ထၢမ်လူးလႄႈၼႃႇ။ သင်ဝႃႈ ပႃႈလုၵ်ႈလူင် 21 တူဝ်ၼႆႉၼႃႇ မိူဝ်ႈၽုၵ်ႈၵွၼ်ႇလႄႈဝႃႈ မိူဝ်ႈၼႆႉႁဝ်းတေၼွၼ်း ၵိၼ်သေဢိင်ၶျဝ်ႈငဝ်ႈသေ ၸိုၼ်းၸႃးဝၼ်းၵွၼ်ႇပႃး ဢလူဝ်ႇၵိုင်ႇၵၢင်ႇၵေႃႈမႃးဝႃႈ သႂ်ႇၵေႃႈၵူမ်ႈမႅၼ်ႈတၢင်းထၢင်ႇ ဢလူဝ်ႇမၢင်ၸႂ်ၵႆမွင်းၵၼ်ၼႄႇ။ မိူဝ်ႈၼႆႉတႄႉၶႃႈ ပႆႇလၢတ်ႈႁဵတ်းၼၼ်ၼေႃႈ မိူဝ်ႈၽုၵ်ႈမႃးၸွင်ႇတေၶႂ်ႈ မိူဝ်ႈၼႆႉတူဝ်တႆႇၶႂ်ႈၵႂႃႇလၢတ်ႈမႅင်ႇ သမႃႇတႃႇသူပီႈၵူၼ်းၸၢႆး ဝႃႈၵိၼ်ထႅင်ႈမၼ်းၼမ် ပီႈယႃႇပၼ်တႃပီႈလၢႆ ဢလူဝ်ႇပီႈၶုၼ်ၵေႃႉၸၢႆး မၼ်းမီးၵႄႇသင်ၼႆၵႂႃႇၼႃႇ။ သင်ဝႃႈ လွင်ႈမၼ်းၼမ်ႉပီႈယႃႇဝႃႈ ၼမ်ႉသူရႃႇလူင်ၼႆႉၼႃႇ ပေႃးၵိၼ်ၵေႃႈပဵၼ်ယႃႈ ပေႃးမေႃၵိၼ်ၵေႃႈပဵၼ်ယႃႈယႃႈယူႇဢႃႈ၊ ပေႃးဢမ်ႇမေႃၵိၼ်ၵေႃႈ ဢမ်ႇလႆႈလွင်ႈသင်လၢင်းလၢင်းဢႃႈ။ ပႆထွမ်ႇၼႃႈယႃႇပေၼၢတ်ႈ တေႃးသတေႃးသူ ၸလမ်ၵႂႃႇ ပၼ်သတိသတႃႇသၽွၼ်ႇ သူပီႈၵူၼ်းမီး မိူဝ်ႈၼႆႉၵေႃႈ ပီႈၵေႃႈ ဝဵင်းပၼ်ပီႈယႃႇ မီးယူႇတီႈၼႂ်းၶႂၢင် ၸမ်မိူင်းၼၢင်းၼီႈ ႁဝ်းၵေႃႈယွၼ်းၶႂ်ႈတူၺ်းလွင်ႈၵျွင်းလဝ်ႈပီႈယႃႇ လဝ်ႈသူရႃႇလူင်ၼႆႉၼေႃႈ ၸွင်ႇမီးဢၵျူဝ်းလီ သူပႂ်ႉတွင်းထွမ်ႇဢဝ်ငေႃးငေႃး ပၢႆႈၼႃႇၼႃႇ။ ၸဝ်ႈဝႃႈ ပိူဝ်ႈၼမ်ႉသူရႃႇဝႃႈ ပႂ်ႉၵိၼ်ၼိုင်ႈဝၢၼ်ႇပဵၼ်ယႃႈယႃႈဝႃႈ ပႂ်ႉၵိၼ်သွင်ဝၢၼ်ႇ ပဵၼ်ႁူပဵၼ်တႃဝႃႈ။ ယၢမ်ႈၼႆႉ ယၢမ်ႈၵိၼ်ၵဝ်ၶႃႈလႄႈၼေႃႈ။ ပႂ်ႉၵိၼ်သၢမ်ဝၢၼ်ႇ မေႃလၢတ်ႈမေႃၸႃဝႃႈ။ ပႂ်ႉၵိၼ်သီႇဝၢၼ်ႇဝႃႈ ၵၢၼ်ထူၵၢၼ်ထႃၸွမ်းတၢင်းဝႃႈ။ ဢၵျွင်းဝႃႈ မီးလုၵ်ႈမီးလၢင်းၵေႃႈ ဢမ်ႇသွၼ်ဝႃႈ။ တီႈႁိူၼ်းၼၼ်ႉ မီးလုၵ်ႈဢွၼ်ႇၵေႃႈ ဢမ်ႇဝူၼ်ႉမဵဝ်းလႂ်ဢေႃႈ။ ပီႈမဝ်ၼမ်ႉသူရႃႇ ၶိုၵ်ႉၼႃႇၼႃႇမၼ်းၶႆႈ ႁဝ်းၵေႃႈပၼ်သတိသတွၼ်ႇသူတူၺ်း ၵွပ်ႈပိူဝ်ႈ သေတၼႃႇသူၼႆႉ မၼ်းၵႅၼ်ႇသႂ်ၸႂ်ယွႆႈယွႆႈ ၵူၺ်းၵႃႈ ၵူဝ်ၵိၼ်ၼမ်ႉသူလႃႇ ၼမ်ႉပီႇယႃႇတႃႇပီႇမဝ်း မႃးမိင်ႇလႃႇသေပိူၼ်ႈၼႆၵေႃႈၼေႃႈ ၼႆႉပေႃးၶီႇသင်ႇၵေႇ ယႃႇပေတၢင်ႇလီပႃႇႁႅင်း ပႃႇၵူဝ်ၵႂႃႇၶိတ်ႉတင်ႇတူႈၵိင်ႇတူၵ်းလွႆၼႆၵႂႃႇၼႃႇ။ ၸဝ်ႈဝႃႈ ၼႆႉၵေႃႈ သူပေႃးၸၢင်ႈပဵၼ်ၵူၼ်းတႆး ဢၢႆႈႁတ်းႁၢၼ်ယဝ်ႉ ၵိၼ်တၢၼ်ႇတၢၼ်ႇ ၵိၼ်တၢၼ်ႇႁၢင်ႈ ပေႃးငၢၼ်းၵႂႃႇ ၵႃႈၽူႈၸၢႆးၼႆႉ ဢမ်ႇၵိၼ်ၵေႃႈ ဢမ်ႇဝႃႈၼင်ႇၵဝ်ႇ မူၺ်ႉၵႃႈသေလၢႆ ၸၢတ်ႈပၢၼ်သူ ပိၵူၼ်ႇမီး လႄႈ ယုၵ်ႉပၵ်းၵႃႇယၶၼ်ႇထႃႇ ႁၢင်ႈလီၼႅၼ်ႈၼႃႇ ၶႄႇၶႃႇတႄႉ ၼင်ႇဝႃႈ ၸမ်ၼင်ႇၶိုၼ်ႈ ၸိုင်ပၢင်ႇပေႃး ဢွၵ်ႇၸႂ်မီး ဢွၵ်ႇၸႂ်ၶႂ်ႈပၢၼ်ၵီႈၼႃႈတႃလီ ၶႂ်ႈမႃးယူႇတၢင်းၼႃႈ ဢဝ်ႁွင်ႉၵၼ်ဝႃႈ ၶိင်းၼႆႉ ၼႆႉႁဝ်းသူၼႆလႄႈၼႃႇ။ ၸဝ်ႈဝႃႈ ၼႆႉၵႂႃႇပေႃးၶီႇသင်ႇၵေႇ တၢင်ႇလီပႃႇႁႅင်း ၸမ်ၵူဝ်ၵႂႃႇ လူမ်းငူပ်ႉၼႃႈၶမ်း ပီႈႁဝ်းထူဝ်းၼႃႈ တွၼ်ႈတႃႇလုၵ်ႈမေးသူၼႆႉတႄႉ ဢမ်ႇႁူႉၼင်ႇၵဝ်ႇ ၸမ်ၼင်ႇၶိူဝ်းပီႈသေလၢႆ ၵူဝ်ပီႈၸဵဝ်းတၢႆ ၸမ်ၼင်ႇၶိူဝ်းၵေႃႈ ပၼ်သတိသတွၼ်ႇသူၵွႆး လၢတ်ႈၵႂႃႇလႄႈ ဢမ်ႇၸိုဝ်ႈဢမ်ႇၸႂ်ႈ ယႃႇပေလွင်ႈတေႃးသတေႃႇသူလွင်ႈမႃး ႁဝ်းၵေႃႈယွၼ်းလႃႈၶႂၢင်ႉဢလၢင်း ပီႈၶုၼ်ၵေႃႈၸၢႆးဢၢႆႈဢတ်း ၺၢၼ်ႇယႂ်ႇဢွၼ်ႇ ၼႃႇပဵၼ်လုၵ်ႈလၢင်းသထေးလူင် ပဵၼ်လုၵ်ႈလၢင်းၽႂ်လႃႇၼႆၼႃႇ။ ဢေႃႈ ၼႆၶႃႈၼေႃႈ သင်ဝႃႈၶဝ်လၵ်ႉဝႃႈ တုမ်ႉတိူဝ်ႉ ၼိုင်ႈဢိတ်းၼိုင်ႈဢွတ်းသေလႄႈၼႆ မၼ်းဢမ်ႇၵႂႃႇမႅၼ်ႈဢၼ်ပီႈဝႃႇသၼႃႇ ၼမ်ႉသူလႃႇပီႇယႃႇႁဝ်းၶဝ်ၼႆၵေႃႈ ပႆႇဝၢင်းၶႂၢင်းပၼ်ၶဝ်ၶဝ်ၶႃႈၼေႃႈ။ ဢၼ်ၼႆႉမၼ်းပဵၼ်ဢၼ်ပုၼ်ႈတႃႇပၼ်သတိၵၼ်ၼႆ သင်ဝႃႈပဵၼ်ၵူၼ်းႁၢင်ႈလီႁၢင်ႈလဝ်း ၸၢတ်ႈပၢၼ်ႁဝ်းယွၼ်းမႃးပဵၼ်သထေးပွႆးၸၢႆးႁဝ်းၼႆ ဢမ်ႇမေႃယူႇမေႃၵိၼ် ႁမ်ႉၸဵဝ်းတၢႆပႅတ်ႈတၢင်းမီးႁဝ်းၼႆ ႁဝ်းၶဝ်ၶဝ်ၸွၼ်ႇသီႇလၢႆၶႃႈဝႃႈၼေႃႈ။ မိူၼ်ၸိူင်ႉၶဝ်ၶဝ်လႄႈ ၵူဝ်တၢႆၶႃႈ ၵူဝ်တၢႆပႅတ်ႈတၢင်းၽၢၼ်ၼႃႇ ၵူဝ်တၢႆပႅတ်ႈတၢင်းမီး တႄႉဢမ်ႇၸႂ်ႈၶႃႈ။ ဢေႃႈ ၼႆၵေႃႈ ဢၼ် ပေႃႈလဵင်ႉလူင်ႁဝ်းၶႃႈ ယွၼ်းမႃးၵႂၢမ်းယွပ်ႇယွၼ်းၼႆ ၵွပ်ႈပိူဝ်ႈသဵင်ၶဝ်ၶမ်ပေႃးဝၢၼ်ၼေႃႈ ႁွင်ႉလႆႈတီႈႁွင်ႉပၼ်ႁူႉၶႃႈၼႆ ၸွမ်းၼင်ႇဢၼ်ၶႂ်ႈထွမ်ႇၼၼ်ႉ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈၼေႃႈ။ ႁႂ်ႈယၢႆးယႃႇ ပုပ်ႉပိပ်ႉပပ်ႉလႄႈ ဢွႆႈပွမ်ပိမ်ပႅမ် ၼႆၵႂႃႇ ၸိုင်ၼၢႆးလွႆပၢင်ႇလေႃႉဝႃႈၼေႃႈ ၶျေႃႉသႄႉသဵင်ႁၢပ်ႇၵေႃႈ ပေႃးပိပ်ႉပပ်ႉလႄႈ ဢွႆႈပွမ်ပိမ်ပႅမ် ၵူၼ်းၶဝ်တိုဝ်ႉမႃးႁေႃလႅမ် ဢဝ်ၸိၵ်းမၼ်းလူင်း မၼ်းလႆႈၸေႇတၼႃႇ လွင်ႈပီႈၼွင်ႉၸဝ်ႈမိူင်းၼႆႉ မၼ်းတၢၼ်ႇၶွင်လမ်ၼႆႉပွင် မိူၼ်ယၢင်ႇယုမ်ႇၵွင်ႈ ဢလူဝ်ႇမၼ်းပုၵ်ႉပွင်ယႂ်ႇၼႅၼ်ႈၼႃႇ ၸၢမ်ၼွင်ၶိူဝ်းၵေႃႈ တၢင်းလၢတ်ႈဢၼ်ၼႃႇ သူၸဝ်ႈတင်းသဵင်ႈတင်းလူင်လူၺ်ႈၼႃႇ။ သင်ၼႆၵႂႃႇ ပလုင်ႇမၵယႃႇ ၶျႃႉပၼ်သူမႃး ၼႃႇမႃႇၼႃႇမႄႈ ၵွမ်ႉလၢတ်ႈပၼ်ပႃးမႃး ၵွမ်ႉလၢတ်ႈပၼ်လႃးလႃး ၵေႃႈႁဝ်းၵေႃႈ သႂ်ႇမႅင်ႇၸိုဝ်ႈမႂ်ႇမႂ်ႇဝႃႈ ပဵၼ်ပလုင်ႇၸဝ်ႈငိုၼ်းဝႆႉ 2000 လႄႈ ဢေႃႈ 2000 ႁၢႆၵၼ်ၼေႃႈ။ ၶႃႈတေလႆႈပၼ်ၸိုဝ်ႈမႂ်ႇသႂ်ႇပၼ် ႁႂ်ႈၵိုၵ်းၸိုဝ်ႈၵိုၵ်းသဵင် သင်ပိုတ်ႇတွင်းၼႃႈၼေႃႈ ပေႃႈလူင်သင်ႇ လဝ်ႈၼႆၵႂႃႇ ၼိုင်ႈလဝ်ႈဢိတ်းၼေႃႈ။ မိူဝ်ႈၼႆႉ ပေႃႈလူင် 2700 ၶႃႈဝႃႈၼေႃႈ မႃးၶျႃႉသူယၢင်ႇပၼ်ႁဝ်း ႁႂ်ႈဝႃႈ ၶၢၼ်ၶႆႈၵဝ် ၸိူင်ႉႁိုဝ်ၵေႃႈ ၶၢၼ်ၼႃႇၼေႃႈ။ မႄႈမေႃၸဝ်ႈၵႂၢမ်း သင်မိူင်းၵျွၵ်ႉမႄႈပူႇတႃႇယွင်ႇ ၵူႈဝႃႈမိူဝ်ႈတႄႉ ပေႃႈလုၵ်ႈၵူၼ်းသွင် တီႈသမ်ႉမိူဝ်းသွင်ႁဝ်း မႄႈမေႃၸဝ်ႈလူင်ၽူင်းလူမ်လိူဝ်ၼႆပၢၼ် ၸွင်ႇတေမိူဝ်းသွင်ၶႃႈၼႆႉ။ သင်ၼႆၵေႃႈ တၢႆငရၢႆးၵေႃႈ ႁဝ်းၶၢမ်ႇယဝ်ႉ တၢႆၼိပ်ႉပၢၼ်ႇၵေႃႈ ၸၢမ်ႇၵႂႃႇ မၼ်းပဵၼ်သင်ဝႃႈ ၵူၼ်းႁဝ်းၼႆႉ ပေႃးတၢႆၼိူဝ်ၼင်လိၼ်ဝၢင်းမိူင်းတႄႉ ဢမ်ႇလွတ်ႈတၢင်းၽင်ၼႃႇ။ မီးၸဝ်ႈၵူၼ်းထွတ်ႈၵူၼ်းမျၢတ်ႈၶဝ်ၵေႃႈ တႄႉၵူၺ်းၼႃႇ ပိူၼ်ႈသၢင်ႈၵျူဝ်ႇၼိူဝ်ၽႆး ၸဝ်ႈဝႃႈ မၼ်းပဵၼ်သႃႇသၼႃႇၵၢၼ်ၸိူဝ်ႉငိုၼ်းၶိူဝ်းၶႆႈ ပဵၼ်သႃႇသၼႃႇၵၢၼ်ၸိူဝ်ႉၶိူဝ်းတႆး ၼႆလႄႈ ႁဝ်းၵေႃႈ ၼေႃႈၵၢၼ်မႃး ႁွင်ႉၵႂၢမ်းမင်ႇၵလႃႇပၼ် ပေႃႈလုင်းၸဝ်ႈ ဢၼ်လႆႈမႃးၶျႃႉသူမႅင်ႇပၼ်ၶဝ် ၶဝ်ၼႆႉၼႃႇ။ သင်ၼႆၵေႃႈ လီၵႃႈယဝ်ႉ ပေႃႈလုင်း 2500 2700 ၶဝ်ၼေႃႈ ၽၢၵ်ႇပၼ်ႁဝ်းမႃးၵေႃႈ ပဵၼ်တီႈမႃးတီႈတွင်မႃးဢေႃႈ။ ငိုၼ်းၼႆႉ ၵူၼ်းၶျႃႉမၼ်းဢမ်ႇဢၢႆၵေႃႈ ႁဝ်းပီႈမႃးဢၢႆၼေႃႈ။ မၢႆမႃးတွင်းပႂ်ႉတူၺ်းတီႈၼႆႈ ၼႃႈၶႅပ်ႇမူၼ်းမႃးလႄႈ သတိမိူဝ်ႈပျႃးၼႆႉ လုၵ်ႈမေးလဝ်ႈ မိူဝ်ႈၼႆႉ ငိုၼ်း 2700 မုၼ်ထွင်မုၼ်တွင်းၵၢၼ်မႃးၶျႃႉသူမႅင်ႇပၼ်ႁဝ်း ဢဝ်ထႅင်ႈၶႅပ်ႇ သတိသေလႄႈၼေႃႈ ပႂ်ႉမိူဝ်ႈပျႃးၼႆႉ မႄႈၵူၼ်းထဝ်ႈၼေႃႈ တီႈႁိူၼ်းတီႈယေးၼႃႇ ဢၼ်မႄႈၵူၼ်းၶဝ်ပၼ်ယိၼ်းသူး ပေႃႈလုင်းလႆႈမႃးၶျႃႉၼႆၵေႃႈ မၼ်းမီးတီႈၼႆႈသင်ယဝ်ႉၼႃႇ။ သင်ၵႂႃႇၸဵမ်ၸႃး ၵႂႃႇၸဵမ်ၸႃးမႃးဝႃႈ တၢင်းလႃႈတၢင်းဢၢႆဝႃႈ ငိုၼ်း 2700 မႂ်းၵေႃႈမၢင်ၽဝ်ႇဝႃႈ ၼေႃႈ ပႃႈႁဝ်းၽၢၵ်ႇမႃး သိုဝ်ႉမိူဝ်းၶဝ်ႈမုၼ်းလၢမ်းယူႇ။ ပေႃးမိူဝ်းတီႈႁိူၼ်းတီႈပႃႈႁဝ်း ၵွတ်ႇၶေႃး ပေႃႈလုင်းထၢမ် တီႈဝႃႈသင်ၼိုင်ႈၵူၺ်းၵူၺ်း။ ၸင်ႇဝႃႈ ၵူၺ်းၼႃႇ သေတၼႃႇ လွင်ႈပေႃႈလုင်းၸဝ်ႈ 2700 ၼႆႉၼေႃႈ ၼိုင်ႈၵူၺ်းၼိုင်ႈလီတူၺ်း ဢဝ်မႄႈမေႃၸဝ်ႈပၢမ်း တႄႉတႄႉပႆမိူဝ်း ၵေႃႈၸူးပူႇသလႃႇၼေႃႈ ၸုၵ်းမုၼ်ၵႃႇထႃႇပဝ်ႇ ဢူင်ၽြႃးဢူင်ၵျီး ၸင်ႇႁႂ်ႈပေႃးလႆႈမႃးယူႇၸွမ်းပေႃႈလုင်းၸဝ်ႈမိူင်းၼႆႉ ႁဵတ်းၼၼ်ၼႆယဝ်ႉၵႂႃႇ။ ၼႆၵႂႃႇ ပေႃးတေတူၺ်းငိုၼ်းတႄႉၼႃႇ ၵူၼ်းၶျႃႉမၼ်းၵေႃႈ ဢမ်ႇႁူႉၵႂႃႇယူႇၵႂႃႇသဝ်းတီႈႁိမ်းလႂ်ၼေႃႈ။ ဢၼ်ဝႃႈၶိုၵ်ႉၼႃႇ ၼႂ်းမၼ်းလႄႈၶႄႇၼႆႉ မႄႈမေႃၸဝ်ႈၵႂၢင်ႈမႃး ၵၢင်ၵႆႇမၢင်ၽဝ်ႇ ဢၢင်ႈတေလႆႈပႃးႁဵၼ်းမႃးၼႆဢေႃႈ။ ပဵၼ်ဢီႈသင်ၼႆ မႃးၶျႃႉသူး ယဝ်ႉမိူဝ်းသင်ဢိမ်ႇ ၸွၵ်းလပ်းသိင်ႇသေၶျွင်း ၼႂ်းၵွၼ်းၵိုင်ႇတၢၼ်ႇတႄႉ ၼင်ႇဝႃႈ ၶႃႈၸွႆႈသူးတိူင်ႇသေလႄႈ သူးတွင်းၵႂႃႇမိူဝ်းတီႈႁင်းတီႈယေး ၶႃႈတႄႉသမ်ႉ ၼေႃႈ ပႂ်ႉလူႇပႂ်ႉလွင်း တီႈၵၢၼ်တီႈၵျွင်းပႃး ၸင်ႇႁႂ်ႈပေႃးလႆႈမႃး ႁူမ်ႈၵႄႈႁူမ်ႈၶႂၢင်ႉ ႁူမ်ႈဝၢၼ်ႈႁူမ်ႈမိူင်းလႄႈ ထႃႇၼႄ လိၼ်တွၼ်ႈမိူင်း ပေႃႈလုင်းၸဝ်ႈသဝ်းၵိၼ်ၼႄလႄႈၼႃႇ။ ၸင်ႇဝႃႈ ၼႆႉၵေႃႈလႄႈ ပေႃႈလုင်းဢိူၺ်း ၶႃႈၵေႃႈၼႃႇ မႄႈၵူၼ်းထဝ်ႈၶဝ်ၶႃႈၼေႃႈ။ ပီႈလုင်းၶဝ် တင်းၸိူဝ်းၸမ်ၶိူဝ်းၵေႃႈ ဢတၢၼ်ႇသဵင်ဢွၼ်ႇၵေႃႈ ဢမ်ႇမႆႈဝႃႈ ႁွင်ႉၵေႃႈပႆလႆႈ ပႆၸိုၼ်ႈသၢၼ်လီၼေႃႈ။ တၢၼ်ႇတၢၼ်ႇယႃႇယႃႇ ၵႃႈၼႆႉၼိုင်ႈၵွၼ်ႇၵႂႃႇ ၼၢင်းၶႂ်ႈယွၼ်းၶႃႈဝႃႈ ယၢၼ်သဵင်ၵႂၢင်ႈ မိူဝ်ႈၼႆႉတႄႉ သေတၼႃႇ ပီႈၼွင်ႉၸဝ်ႈၸိူဝ်း ၸဝ်ႈတၢင်းသဵင်ႁဝ်း ၵႅၼ်ႇလီယွင်ႈလီဢၢမ်း ၵူၺ်းၵႃႈၼေႃႈ မႄႈမေႃၸဝ်ႈၵႂၢမ်း ၼႆႉမၼ်းတုၵ်ႉၶေႃး မၼ်းၼေႃႈၼႅၼ်ႈၼၼ်ႉၼႃႇ ယႃႇတႃၶွၼ်ႈၼႆႉ ၶႂ်ႈၼွၼ်းၵေႃႈ မၼ်းႁိုင်ၼႃႇၼႆႉၼႃႇ။ သဝၢတ်ႇတီႇၶႃႈၼေႃႈ ၶႃႈၶဝ်ၵေႃႈ ဢၼ်ၼႃႇၶႃႈၼေႃႈ သင်ဝႃႈ ဢမ်ႇလူဝ်ႇမႃးပွႆး ပေႃႈလဵင်ႉသထေးႁဝ်းၶဝ် ပီႈၼွင်ႉမိူင်းၶၢတ်ႇႁဝ်းၶဝ်ၼႆႉၵေႃႈ တၢင်းၵႂႃႇၼႆႉ ပေႃးသူၼ်ၶျိၼ်းသၢၼ်ၶႃႈယဝ်ႉၼေႃႈ။ မိူင်းႁဝ်းၵေႃႈ ပေႃးတၼ်း ပိူၼ်ႈပေႃးၶႂ်ႈႁိမ်ၵၼ်ၶႃႈယဝ်ႉ၊ ၼိုင်ႈၵေႃႉၶႂ်ႈႁဵတ်းသွင်သၢမ်ၵေႃႉၶႃႈယဝ်ႉၼႆ။ တႄႇမိူဝ်ႈလိူၼ် 11 ဢွၵ်ႇဝႃႇမႃး ပွႆးၼူၵ်ႉပွႆးတူဝ်းယဝ်ႉႁေၵေႃႈ ၶွပ်ႈၶိုၼ်းမႃးၵႃႈထိင်ႇၼႆႉ တေႃႇထိုင်မႃးၶၢဝ်းၶိင်ႇ လိူၼ် 5 တေမႃးမူၼ်းမိူင်းပီႈၼွင်ႉႁဝ်းၶဝ်ၼႆႉ တမ်ႈပႆႇလႆႈယူႇႁိူၼ်းၼႆႉ ပေႃႈၶႃႈၼႆႉၼေႃႈ။ ၼၼ်ႉၸင်ႇဝႃႈ မေႃၵႂၢမ်းၼႆႉ ဢမ်ႇၸၢင်ႈတေၼႃႈႁိူၼ်းၶႃႈၼႃႇ ဢမ်ႇတၼ်းၼွၼ်းၵႂၢမ်းပိူၼ်ႈၼၼ်ႉၼႃႇ။ ၶၢဝ်းၵတ်းလိူၼ်ၸဵင်လိူၼ်ၵမ်ၼႆႉၵေႃႈ ပိူၼ်ႈ ၸႂ်ယႂ်ႇလႆႈဢုၼ်ႇတူဝ်လႄႈ ပိူၼ်ႈတေ တေၼႃႈႁိူၼ်းၼေႃႈၼေႃႈ။ ၼၢင်းၸၢမ်ၶိူဝ်းၶဝ်တႄႉ ဢမ်ႇတၼ်းၵႂၢမ်းၸဝ်ႈၵႂၢမ်းၽူဝ်ၼၼ်ႉၼႃႇ ပိူၼ်ႈၵေႃႈဢမ်ႇၶႂ်ႈလႆႈၼႃႇ။ ဢဝ်ႁႂ်ႈမီးတၢင်းပွင်ႇၸႂ်သေၵမ်းၶႃႈ။